မႂ်ႇသုင် ဢူၺ်းၵေႃႉၶဝ် တီႈၼႆႈ တူၺ်းလူင်းမႃးတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ လႆႈတေမႃးၼႄပၼ် လၢႆးႁဵတ်းၶႅပ်းႁၢင်ႈ တီႈၼႂ်း ၶၢႆးမတ်ႉသတႃႇ ငၢႆႈငၢႆႈၼႆႉၶႃႈၼေႃႈ။ ႁဵတ်းၶႅပ်းႁၢင်ႈ တွၼ်ႈတႃႇမႃးသႂ်ႇ ၼႃႈငဝ်းတေႃႇၶႃႈ တီႈဢၼ်ၶႃႈတၢင်ႇၼႂ်း ယူႇထုပ်ႉၼၼ်ႉၼႆႉၶႃႈၼေႃႈ။ ၵေႃႈ ဢွၼ်တၢင်းသုတ်းၶႃႈ မႃးၶဝ်ႈတီႈၼႂ်း ၶၢႆးမတ်ႉသတႃႇၼႆႉၶႃႈၼေႃႈ။ ၵေႃႈ ၶဝ်ႈမႃးယဝ်ႉၵေႃႈ မၼ်းတေမႃးၼႂ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းလိူၵ်ႈၶႅပ်းႁၢင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေဢဝ်ၶႅပ်းႁၢင်ႈလႂ်သႂ်ႇၼႆႉၶႃႈၼေႃႈ။ တွၼ်ႈတႃႇ ပိုၼ်ႉတၢင်းလင်မၼ်း ႁဝ်းၶႃႈတေဢဝ်ၶႅပ်းႁၢင်ႈလႂ်ၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈၼႆႉၶႃႈၼေႃႈ။ တေဢဝ်သီဢဝ်ၼႆႉၶႃႈၼေႃႈ။ သီၶၢဝ်ၼႆႉၶႃႈၼေႃႈ။ သီဢၼ်ၼႆႉ တူဝ်ၼႆႉၶႃႈၼေႃႈ။ ပေႃးႁဝ်းၶႃႈၶႂ်ႈဢဝ်မႃးသႂ်ႇ ႁဝ်းၶႃႈတေလႆႈတဵၵ်းဢဝ်တီႈၼႆႈၶႃႈၼေႃႈ။ လႆႈဢဝ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေဢဝ်ဢၼ်လႂ်မႃးသႂ်ႇထႅင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈ တီႈၵႃႈတူဝ်ၼႆႉၶႃႈ။ ၶႂ်ႈလႆႈၶႅပ်းလႂ်ထႅင်ႈၵေႃႈ မႃးႁႃလိူၵ်ႈဢဝ်ၼႆႉၶႃႈၼေႃႈ။ ၶႃႈၼေႃႈ မွၵ်ႈၼၼ်ႉၵေႃႈ လႆႈယဝ်ႉၼႆၶႃႈၼေႃႈ။ သင်ဝႃႈ သီတၢင်းလင်မၼ်းၼႆႉ ႁဝ်းၶႃႈ ၶႂ်ႈလႆႈပဵၼ်ထႅင်ႈသီၼိုင်ႈၼႆၵေႃႈလႆႈၼႆၶႃႈၼေႃႈ။ သီသွင်ၵေႃႈလႆႈၼႆၶႃႈၼေႃႈ။ ၵေႃႈ သီလိူင်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈ ၵဵပ်းသီသင်ၼႆၵေႃႈ လိူၵ်ႈသႂ်ႇၼႆၶႃႈၼေႃႈ။ ၸိူင်ႉဝႃႈ ႁဝ်းၶႃႈ ၵဵပ်းသီၸိူဝ်းၼႆႉ ႁဝ်းၶႃႈ ၶႅပ်းႁၢင်ႈသႂ်ႇၼႆၵေႃႈ ၶႅပ်းႁၢင်ႈသႂ်ႇလႆႈၼႆၶႃႈၼေႃႈ။ ၶႃႈၼေႃႈ တေသႂ်ႇသီၶၢဝ်ဢဝ်ၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ၶႅပ်းႁၢင်ႈသႂ်ႇၼႆ ႁဝ်းၵေႃႈ တဵၵ်းတီႈၼိူဝ်ၼႆၶႃႈၼေႃႈ။ ၼႆၶႃႈၼေႃႈ။ တဵၵ်းမႃးသႂ်ႇ မၼ်းၵေႃႈတေပဵၼ်ၶႅပ်းႁၢင်ႈမႃးသႂ်ႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတႅမ်ႈလိၵ်ႈမၼ်းသႂ်ႇၼႆၶႃႈၼေႃႈ။ ၶႂ်ႈတႅမ်ႈဝႃႈႁိုဝ်ၼႆၵေႃႈ တႅမ်ႈသႂ်ႇၶႃႈၼေႃႈ။ ႁဝ်းသူႇလႆႈသႂ်ႇၼႆႉၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးလၢႆႈသီတူဝ်လိၵ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈတေသႂ်ႇသီသင်ၼႆၶႃႈၼေႃႈ။ လၢႆႈတူဝ်လိၵ်ႈမၼ်းတီႈၼႆႈၶႃႈၼေႃႈ။ ၼႆႉတေပဵၼ်သီငဝ်းမၼ်းၼႆၶႃႈ။ ႁႂ်ႈတူဝ်လိၵ်ႈမၼ်းတေႁၼ်လီၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵဵပ်းသီသင်ၵေႃႈသႂ်ႇၼႆၶႃႈၼေႃႈ။ ၼႆၶႃႈၼေႃႈ။ ဝႃႈၵဵပ်းသီသွမ်ႇၼႆၵေႃႈ သႂ်ႇသီသွမ်ႇၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈတူဝ်လိၵ်ႈမၼ်းတေႁၼ်လီၼၼ်ႉၼႆၶႃႈၼေႃႈ။ ၶႃႈၼေႃႈ။ မၼ်းၵေႃႈတႅမ်ႈသႂ်ႇထႅင်ႈၼႆၶႃႈ။ ၶႃႈၼေႃႈ။ ၶႂ်ႈတႅမ်ႈမၢၼ်ႇလႂ်ၵေႃႈယဝ်ႉၼႆၶႃႈၼေႃႈ။ ၶႃႈၼေႃႈ ၸပ်းၶဝ်ႈပဵၼ်လၢႆးၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈမႃးလၢႆႈသီတူဝ်လိၵ်ႈမၼ်းထႅင်ႈၼႆၶႃႈၼေႃႈ။ ႁဝ်းၶႃႈၵဵပ်းၸိူင်ႉႁိုဝ်ၼႆၵေႃႈ လၢႆႈသႂ်ႇၶႃႈၼေႃႈ။ ၼင်ႇႁိုဝ်တူဝ်လိၵ်ႈမၼ်းတေႁၼ်လီၼၼ်ႉၼႆၶႃႈၼေႃႈ။ ၶႃႈၼေႃႈ။ ဢေႃႈၶႃႈ ပေႃးဝႃႈပဵၼ်ၸိူင်ႉၼႆယဝ်ႉၵေႃႈ ပဵၼ်ယွတ်ႈတူဝ်ၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇပၼ် ပိုၼ်ႉၵၢင်ႇ ၸီႉမၼ်းၼႆၶႃႈၼေႃႈ။ ၶႃႈ တေလႆႈမႃးလိူၵ်ႈဢဝ်လႆႈၼႆၶႃႈၼေႃႈ။ ၼႆၶႃႈ။ ဢၼ်ၼႆႉမၼ်းပရူဝ်ႇၵရႅမ်ႇၼႆႉၶႃႈ ၽႅတ်ႉပႅတ်ႈၼႆႉၶႃႈၼေႃႈ။ ဢဝ်ၵဵပ်းၵႂႃႇၽႅတ်ႉပႅတ်ႈၼႆႉၶႃႈၼေႃႈ။ ၶႃႈတေဢဝ်ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈမႃးပိၼ်ႇၽၢႆႇမၼ်းၼႆႉၶႃႈၼေႃႈ။ ပိၼ်ႇၽၢႆႇမၼ်း။ ၶွင်လၢႆးၼိုင်ႈၵေႃႈလႆႈယဝ်ႉၼႆၶႃႈၼေႃႈ။ မွၵ်ႈၶႂ်ႈႁၼ်ႁၼ်ၵေႃႈလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈမႅၼ်ႈၸႂ်ယဝ်ႉၼႆၵေႃႈ ပေႃးၶႃႈမႅၼ်ႈၸႂ်ယဝ်ႉၼႆၵေႃႈ ႁဝ်းၵေႃႈတဵၵ်းသဵပ်ႉၼႆၶႃႈၼေႃႈ။ ပေႃးပဵၼ်မႅၼ်ႈၸႂ် ပေႃးမႄးၼႆၵေႃႈ မႄးလႆႈၼႆၶႃႈၼေႃႈ။ ၶႃႈၼေႃႈ။ ပေႃးၶႃႈမႅၼ်ႈၸႂ်ယဝ်ႉ ၶႂ်ႈတဵၵ်းသဵပ်ႉၼႆၵေႃႈ တဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၶႃႈၼေႃႈ။ တဵၵ်းတီႈပဵၼ်သီသဵင်ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေသိမ်းၼႂ်းၾူၼ်းၼႆႉ တဵၵ်းၼႂ်းၼႆႉၶႃႈၼေႃႈ။ ၶႃႈ ပေႃးပဵၼ်ၸိူင်ႉၼႆၵေႃႈ ယဝ်ႉၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ်ယူႇၼႆၶႃႈ။ တွၼ်ႈတႃႇၵေႃႉဢၼ်ပႆႇမေႃၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် တီႈၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ဢေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ၼႃႇ။